မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၸဝ်ႈႁၢၼ်ႉတၢင်းၶၢႆလႄႈ ၵူၼ်းၶၢတ်ႈႁွင်ႇယူႇသဝ်း ၸွမ်းႁိမ်းပၢင်ႇမၢၼ်ႇၼင် ၼႂ်းဝဵင်းတူၼ်ႈတီးၼႆႉ ၺႃးႁွင်ႈၵၢၼ်ၾၢႆႇလဵၼ်ႁႅင်း ဢၼ်ယူႇတႂ်ႈသိုၵ်းမၢၼ်ႈ ဢွၵ်ႇလိၵ်ႈၸီႉသင်ႇ ႁႂ်ႈၶၢႆႉဢွၵ်ႇၵူႈႁၢၼ်ႉ။ ယွၼ်ႉဝႃႈ ႁွင်ႈၵၢၼ်ၾၢႆႇလဵၼ်ႁႅင်းလႄႈ ၶွမ်ႇပၼီႇၶဝ် ႁူမ်ႈၵၼ်ၽႅၼ်တႃႇမႄႈၶွၵ်ႈ ႁူင်းလဵၼ်ႁႅင်းတင်း ႁူင်းပူၵ်းပွင်ၵူၼ်းၼုမ်ႇ Youth Center။ ၵဵဝ်ႇလူၺ်ႈလွင်ႈၼႆႉသေ ၸဝ်ႈႁၢၼ်ႉၶဝ် ထူပ်းတၢင်းယၢပ်ႇ တႃႇႁႃဢွင်ႈတီႈမႂ်ႇ ယွၼ်ႉဢမ်ႇမီးတီႈၶၢတ်ႈလႄႈ ယွၼ်ႉၵႃႈၶၢတ်ႈႁၢၼ်ႉ သုင်ၶိုၼ်ႈႁႅင်းၼႆၶႃႈ။ ၶဝ်ဝႃႈ ၶဝ်တေႁဵတ်းၼႂ်း ဢၼ် Youth Center ဝႃႈ။ ဢေႃႈၶႃႈ ၸၼ်ႉမူတ်းမူတ်းၶႃႈ။ ဢေႃႈ တႆးၶၢၼ်ႉၶဝ် ပႃးသဵင်ႈသဵင်ႈၶႃႈ။ ဢေႃႈ တေႃႈလဵဝ်ၼႆႉ ၼၼ်ႉသဵင်ႈသဵင်ႈၼႆႉ မီးယူႇ 160 ၶႃႈ။ ၶဝ်ၼႆႉ တႃႇတေၵႂႃႇႁဵၼ်းတီႈတၢင်ႇတီႈၵေႃႈ ပေႃးမီးယဝ်ႉၶႃႈ။ ၶဝ်ၵေႃႈ ပၼ်ၶိုၼ်းတီႈယူႇၶႃႈ။ ဢေႃႈ ၵႆၵေႃႈၵႆ ယဝ်ႉၵေႃႈ တီႈၼႂ်းဝဵင်းၵေႃႈ ပေႃးမီးယဝ်ႉၶႃႈ တႃႇတေၶၢတ်ႈၼႆႉၶႃႈ။ ဢေႃႈ ၵႃႈၼႃႇၶႃႈ။ ဢေႃႈ တီႈမီးယူႇ မွၵ်ႈႁဵင် 30 40 ဝၼ်းၸိုင်ၶႃႈ။ ဢေႃႈ တီႈဢေႇမၼ်းၶႃႈ။ ဢၼ်ၽူႈၶၢဝ်ႇၶႂ်ႈၶၢၼ် ဢၼ်ယႂ်ႇၼႆႉ မၼ်းတေမီးယူႇ မွၵ်ႈ 50 60 ၸိူင်ႉၼႆၶႃႈ လိူၼ်ၼိုင်ႈၶႃႈ။ ဢေႃႈ။ ဢေႃႈၶႃႈ ဢၼ်ႁဝ်းၶႃႈၶၢတ်ႈမႃးတႄႉ ႁိုင်ယဝ်ႉၼႃႇၼႆ မီးမွၵ်ႈ 15 ပီယဝ်ႉဝႃႈ ၶၢတ်ႈဝႆႉတီႈတၢင်ႇၵေႃႉၶႃႈဢေႃႈ။ ပဵၼ်လၢႆးလိူၼ်ၼၼ်ႉၶႃႈၼႃႇၼႆ။ ဢၼ်ပိူၼ်ႈဝႃႈတေယႃႉတိုၵ်းၸိူဝ်းၼႆႉတႄႉ မၼ်းၵဵဝ်ႇတင်းၸဝ်ႈႁွင်ႈၵူၺ်းၶႃႈၼႃႇ။ ၶႃႈၶဝ်တႄႉ ပၼ်ၵႃႈမၼ်းတီႈၸဝ်ႈႁွင်ႈသေ ယူႇၵႂႃႇၵူၺ်းၶႃႈဢေႃႈ။ ဢမ်ႇပေႃးႁူႉသင်ၶႃႈ။ ဢၼ်ၶႃႈၶဝ်ၶၢတ်ႈၼႆႉ 1 လိူၼ်လႆႈပၼ်ယူႇ 300,000 ၶႃႈဢေႃႈ။ ပေႃးတေလႆႈၶၢႆႉၼႆတႄႉ မီးလွင်ႈယၢပ်ႇၽိုတ်ႇတင်းၼမ်ယဝ်ႉၶႃႈ။ မိူဝ်ႈလဵဝ် ၵႃႈႁွင်ႈၸိူဝ်းၼႆႉၵေႃႈ သုင်ၼႃႇ၊ ပေႃးပဵၼ်တီႈၵဝ်ႇတေႃႈလဵဝ်တႄႉ မၼ်းၵေႃႈသၢင်ႇတေႃႇယဝ်ႉၶႃႈဢေႃႈ။ ယူႇတီႈႁွင်ႈၵၢၼ်ၾၢႆႇလဵၼ်ႁႅင်း ဢၼ်ယူႇတႂ်ႈသိုၵ်းမၢၼ်ႈၼႆႉ ဢွၵ်ႇလိၵ်ႈၸီႉသင်ႇ ပဵၼ်ပွၵ်ႈၵမ်းသွင် မိူဝ်ႈဝၼ်းထီႉ 5 လိူၼ်ၸၼ်ႇဝႃႇရီႇ ပီ 2026 ၼႆႉ။ ၼႂ်းလိၵ်ႈၼၼ်ႉ တႅမ်ႈဝႆႉဝႃႈ သင်ႇႁႂ်ႈၵိုတ်းလိုဝ်ႈၶၢတ်ႈႁွင်ႈလႄႈ ႁႂ်ႈၶၢႆႉဢွၵ်ႇၽႂ်းၽႂ်း။ ၵူၺ်းၵႃႈ ႁႂ်ႈၶၢႆႉဢွၵ်ႇဝၼ်းလႂ် ပဵၼ်ဝၼ်းလိုၼ်းသုတ်းၼႆၼၼ်ႉ ဢမ်ႇတႅမ်ႈပႃး။ ယွၼ်ႉၼၼ် ယူႇတီႈၸဝ်ႈႁၢၼ်ႉၶဝ် ၵမ်ႈၼမ်မႆႈၸႂ် တႃႇႁႃၶၢတ်ႈႁွင်ႈဢွင်ႈတီႈမႂ်ႇလႄႈ ယၢမ်းလဵဝ် ၵမ်ႈၽွင်ႈၵေႃႈ တိုၵ်ႉသိုပ်ႇပိုတ်ႇႁၢၼ်ႉၶၢႆၶူဝ်းၶွင်မိူၼ်ၵဝ်ႇၼႆၶႃႈ။ ပိုတ်ႇဢေႃႈ တိုၵ်ႉပိုတ်ႇဢေႃႈ။ ႁဵတ်းသင်လႄႈဝႃႈၼၼ်ၼႆ မိူၼ်ၼင်ႇၸိူဝ်း ဢၼ်တီႈဢၼ်ၶဝ်ၸႂ်ႉၶၢႆႉၵေႃႈ မၼ်းၶၢႆႉလႆႈၵမ်းလဵဝ်ၼၼ်ႉၼႃႇၼေႃႈ။ ၽႂ်ၵေႃႈ ႁမ်ႉလူဝ်ႇႁႃတီႈမၼ်း ႁႃႁၢင်ႈမၼ်းႁႅင်းၶႃႈၼႄႇ တႃႇတေထုၺ်ႇလၢၼ်ႉၶိုၼ်းၼႆ။ ၶဝ်ဝႃႈ ယုမ်ႇမႃးၵေႃႈ လူင်းၵူၺ်းၼၼ်ႉၼႃႇၼေႃႈ။ လႆႈယိၼ်းၼၼ်ႉၼႆ ၶဝ်ၸႂ်ႉၶၢႆႉဢႃႈ ၸႂ်ႈ။ ၼၼ်ႉၼႆႉ ၶဝ်ဢမ်ႇပႆႇလၢတ်ႈဢေႃႈ တႄႉဝႃႈ ၶဝ်သူင်ႇလိၵ်ႈမႃးၼႆႉ သွင်ၵမ်းဢေႃႈ။ မိူဝ်ႈဝၼ်းထီႉ 5 ၼႆႉ ထႅင်ႈၵမ်းၼၼ်ႉၼႃႇၼေႃႈ။ မိူဝ်ႈတႄႇၼႆႉ ၶဝ်ႁွင်ႉလၢတ်ႈၼႆႉ မိူဝ်ႈလိူၼ်ပူၼ်ႉမႃးၼႆႉဢေႃႈ တေလႆႈၶၢႆႉပၼ်ၼၼ်ႉၼႃႇၼေႃႈ။ တေၵႃႈ တေလႆႈၶၢႆႉပၼ်သုတ်းထၢႆႉမိူဝ်ႈလႂ်ဢႃႈ ႁၢင်ႈဝႃႈလႆႈ ၶဝ်ၵေႃႈဢမ်ႇပႆႇလၢတ်ႈဢေႃႈ။ ၸဝ်ႈႁၢၼ်ႉတၢင်းၶၢႆၶဝ် ယင်းလၢတ်ႈထႅင်ႈဝႃႈ ႁွင်ႈၵၢၼ်ၾၢႆႇလဵၼ်ႁႅင်း ဢၼ်ယူႇတႂ်ႈသိုၵ်းမၢၼ်ႈၼႆႉ ၸီႉသင်ႇႁႂ်ႈၸဝ်ႈႁၢၼ်ႉၶဝ် ၶၢႆႉပၼ်ၵူၺ်း ဢွင်ႈတီႈယူႇမႂ်ႇလႄႈ ငိုၼ်းသၢႆတႅၼ်းၸိူဝ်းၼႆႉတႄႉ ပႆႇတၵ်ႉသဵင်သင်။ ယွၼ်ႉၼၼ် သင်ဝႃႈၶၢႆႉပၼ်ၵေႃႈ တေပဵၼ်ၸဝ်ႈႁၢၼ်ႉလႄႈ ၵူၼ်းမိူင်းၵူၺ်း ဢၼ်လူႉသုမ်းၼႆၶႃႈ။ ၼႆႉ မိူၼ်ၸိူင်ႉဝႃႈ ဢၼ်ႁဝ်းသိုဝ်ႉၶွင်ႈဝႆႉႁၢင်ႈဝႆႉၸိူင်ႉၼၼ်ၼႆၵေႃႈ တေပၼ်ၶိုၼ်းၼႃႇၼႆၵေႃႈ ၶဝ်ဢမ်ႇလၢတ်ႈ။ ၵူၺ်းဢႃႈ ၵမ်ႈၼမ်ၼႆၵေႃႈ လုင်းတူႉတႄႉ ဢမ်ႇပၼ်ၶိုၼ်းယဝ်ႉၶဝ်။ မၼ်းသမ်ႉပဵၼ်ၶွင် ၽၢႆႇဢႃႇၵႃႇပႅတ်ႈယဝ်ႉၼႆ ၼႆႉ ၶႅၼ်းတေဢမ်ႇလႆႈဢႃႈ ႁဵတ်းသင်ၼႆ မိူဝ်ႈလုင်းၶဝ်သိုဝ်ႉၼႆႉ သိုဝ်ႉလႆႈလီသီႇပဵၼ်ႇၼေႃႈ။ မိူဝ်ႈတႄႇတႄႇ လုင်းၶဝ်သိုဝ်ႉၼႆႉ မိူဝ်ႈ 1994 ယွၼ်းၼႆႉၵေႃႈ ၸူးၵၼ်တၢင်ႇယွၼ်းဝႆႉၼႆႉ မၼ်းဢမ်ႇၸႂ်ႈတၢင်ႇတိုၼ်းသဵင်ႈ ဢၼ်ၸႃႉၶႂ်ႈယွၼ်းၶိုၼ်းၵေႃႈ မီးဝႆႉယူႇ။ ၽၢႆႇဢႃႇၵႃႇၼႆႉ ၶဝ်မီးတီႈမၼ်းဝႆႉၼႆႉ တီႈတၢင်းၵျွင်းၸၼ်ႉၸွမ်တူၼ်ႈတီးၼႆႉဢႃႈ ယွၼ်းၼႆႉ ယွၼ်းၶဝ်ဝႆႉယူႇ။ ၶိုဝ်းၶဝ်ပၼ်ၶိုၼ်းတီႈၼၼ်ႈလႄႈ ၶိုဝ်းၶဝ်ႁဵတ်းပၼ်တီႈၼၼ်ႈလႄႈ ပေႃးၶဝ်ႁဵတ်းၶွင်ႈႁႂ်ႈႁၼ်ယဝ်ႉ ၵွႆးၶၢႆႉၼႆၼႆႉ ယွၼ်းတၢင်ႇတီႈဝႆႉၸိူင်ႉၼႆမီးယူႇ။ ၸိူင်ႉၼႆ ၶဝ်တေပၼ် ပၼ်ၼႆ ဢမ်ႇႁူႉၼႃႇၼေႃႈ။ ၵၢင်ၸႂ်ဢႃႈ ၸဝ်ႈၶွင်ႈ ၸဝ်ႈႁၢင်ႈၵေႃႉလႂ်ၵေႃႉၼၼ်ႉၵေႃႈ မၼ်းၵေႃႈၶႂ်ႈလႆႈၶိုၼ်းတီႈမၼ်းယူႇၼၼ်ႉၼႃႇၼေႃႈ။ မိူၼ်ၼင်ႇတီႈၼႆႈ တေလႆႈၶၢႆႉသေတႃႉၵေႃႈ ပၼ်ၶိုၼ်းတီႈမႂ်ႇၵေႃႈ ၽႂ်ၵေႃႈတေၸူမ်းႁပ်ႉယူႇၼၼ်ႉၼႃႇ။ ႁွင်ႈၵၢၼ်ၾၢႆႇလဵၼ်ႁႅင်း ဢၼ်ယူႇတႂ်ႈသိုၵ်းမၢၼ်ႈၼႆႉ ဢွၵ်ႇလိၵ်ႈၸီႉသင်ႇ ႁႂ်ႈၵိုတ်းလိုဝ်ႈၶၢတ်ႈႁၢၼ်ႉသေ ၶၢႆႉဢွၵ်ႇၼႆႉ တင်ႈတႄႇမိူဝ်ႈဝၼ်းထီႉ 3 လိူၼ်တီႇသႅမ်ႇပႃႇ ပီ 2025 ၼၼ်ႉယဝ်ႉပွၵ်ႈၼိုင်ႈ။ ဝၢႆးၼၼ်ႉ ႁွင်ႉဢဝ်ၸဝ်ႈႁၢၼ်ႉၶဝ်သေ ႁဵတ်းပၢင်ၵုမ်မွၵ်ႇလၢတ်ႈ တႃႇမႄႈၶွၵ်ႈပၢင်လဵၼ်ႁႅင်း။ ယူႇတီႈၸဝ်ႈႁၢၼ်ႉၶူဝ်းၵုၼ်ႇၶဝ်တႄႉ ဢမ်ႇလႆႈႁူႉဝႃႈ ၶွမ်ႇပၼီႇဢၼ်ႁူမ်ႈၸတ်းၽႅၼ်ၵၢၼ်ၼႆႉ ပဵၼ်ၶွမ်ႇပၼီႇၸုမ်းလႂ်ၼႆၶႃႈ။ ႁၢၼ်ႉတၢင်းၶၢႆ ႁိမ်းပၢင်ႇမၢၼ်ႇၼင် ဝဵင်းတူၼ်ႈတီးၼႆႉ မီးဝႆႉလၢႆသႅၼ်း မိူၼ်ၼင်ႇ ႁၢၼ်ႉၶဝ်ႈၽၵ်း၊ ႁၢၼ်ႉၶၢႆတၢင်းၵိၼ်၊ ႁၢၼ်ႉၶၢႆၶိူင်ႈလူတ်ႉ ၶိူင်ႈလူတ်ႉၵႃး၊ ႁွင်ႈၶၢတ်ႈလႄႈတၢင်ႇၸိူဝ်ႉ ပေႃးႁူမ်ႈၵၼ် ဢမ်ႇယွမ်း 160 ႁၢၼ်ႉ။ ယၢမ်းလဵဝ် ၸဝ်ႈႁၢၼ်ႉၶဝ် ၵမ်ႈၼမ်တႄႉ ဢွၼ်ၵၼ်မႆႈၸႂ် တႃႇႁႃဢွင်ႈတီႈမႂ်ႇသေ တေသိုပ်ႇႁႃၵိၼ်လဵင်ႉတွင်ႉ လဵင်ႉၼႃႈႁိူၼ်းတူဝ်ၵဝ်ႇ မိူဝ်းၼႃႈၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။